တီႈႁဝ်းဢမ်ႇတၼ်းလီယုမ်ႇၼၼ်ႉ ဢၼ်ႁဝ်းဝႃႈႁဝ်းယုမ်ႇမိူဝ်ႈၼႆႉၼၼ်ႉသမ်ႉ မၼ်းႁဵတ်းၽိတ်းပိူင်ႈၵၼ် ၵူႈၸိူဝ်ႉၵူႈလွင်ႈ ဢၼ်ၼႆႉ ၸင်ႇဝႃႈ ၵူၼ်းႁဝ်းၶႃႈၼႆႉ ႁဝ်းလူဝ်ႇၸုၼ်ႉတူၺ်းဢႃႈ။ ပုင်ႇတႅၵ်ႈမၼ်း ႁဝ်းၶႃႈမီးငိုၼ်းပၢၵ်ႇသႅၼ်ၼႆၼႃႇ တႃႇ 80 တႄႉတႄႉ ႁဝ်းဝႃႈပဵၼ်ႁဝ်း တႃႇ 20 ၼိုင်ႈၼႆႉ ႁဝ်းၶႃႈတိုၼ်းတေလႆႈသုၼ်ႉ ႁဝ်းတေၵႃႉတေၶၢႆဢႃႈ ၼၼ်ႉႁဝ်းတေပၼ်ပိူၼ်ႈၵူႈလႄႈ ႁဝ်းယူႇပိူၼ်ႈႁႃႉ ၼၼ်ႉၵေႃႈ ႁဝ်းတေၵႂႃႇသိုဝ်ႉယိုတ်းယၢမ်း မိူၼ်ၼင်ႇပုင်ႇတႅၵ်ႈမၼ်းၼၼ်ႉ ၶႃႈၶဝ်ဝႃႈၼၼ်ႉၼႃႇ။ တႃႇ 20 ၼိုင်ႈၼႆႉ ႁဝ်းတႃႇၸုၼ်ႉလူႇ တႃႇ 80 ၼႆႉ ပဵၼ်ပုၼ်ႈႁဝ်း ဢၼ်ၼႆႉ တွင်းဝႆႉၼႃႇ။ မေႃပၢၼ်ႇၵေႃႉၼၼ်ႉ မၼ်းလၢတ်ႈသိုဝ်ႈ မၼ်းယၢမ်ႈၽၢၼ်ႇမႃးလွင်ႈလီ လွင်ႈၸၢင်ႈၵူႈတီႈၵူႈဢၼ် ယၢမ်ႈဢဵၼ်ၵေႃႉၵူၼ်းတူဝ်ဝူင်းၵူၼ်းဝႅတ်ႉလွမ်ႉၼႆႉ ၵူႈတၵ်ႉၵူႈတီႈၶႃႈ။ ၸႂ်ႈဝႃႈယူႇလၢႆလၢႆသေလႄႈ ဢလူဝ်ႇ လဵၵ်ႉတူဝ်ၵေႃႈယႂ်ႇ ၵေႃႈထဝ်ႈၵေႃႈၶဝ်ႈမႃးၼႆႉ ဢမ်ႇလဵပ်ႈႁဵၼ်းသင်သေ ၵၢၼ်လဵပ်ႈႁဵၼ်းၼႆႉ ၶဝ်ၵေႃႈလဵပ်ႈႁဵၼ်းမႃးတင်းၼမ်ၼႃႇ။ မၢင်တီႈၼႆႉၼႃႇ ပီႈၼွင်ႉၶႃႈ ဢမ်ႇၶိုၵ်ႉဢမ်ႇၶၢၼ်းသေၶႃႈၼႃႇ။ မိူၼ်ၼင်ႇမိူဝ်ႈဝႃးၶႃႈ ပိူၼ်ႈၽႃႇဝႃႈ ယိူတ်ႈယႃႈၼႆႉ ၵဝ်ၶႃႈလႆႈၽႃႇသွင်ၵမ်းမႃးၼေႃႈ ၼႂ်းတွင်ႉၵဝ်ၶႃႈၼႆႉ မေႃယႃလူင် မေႃယႃတူၺ်းဝႃႈ မၼ်းႁၢႆလႆႈယဝ်ႉ ၸၢင်ႈလႆႈတႄႉ မၼ်းတိုၼ်းဢွၵ်ႇမႃးတီႈလဵဝ် မိူၼ်ပိူၼ်ႈလၢင်းၼမ်ႉမေႃၼႃႇ ၼိုင်ႈလၢင်းၼိုင်ႈ ၼိုင်ႈၽႃႇၼိုင်ႈ ဢွၵ်ႇၼိုင်ႈလၢင်းၼိုင်ႈ ဢွၵ်ႇၼမ်ႉမၼ်းမႃးတီႈၼၼ်ႈၶႃႈၼႃႇ။ ၵွပ်ႈၸိူင်ႉၼၼ် ၶႃႈၵေႃႈ ဢဝ်ၸႂ်တူၵ်းၵႂႃႇၵမ်းၼႃႇ။ ဢေႃႈ မႃးဢဝ်မီးၵႅၼ်ႇၵၢၼ်ၽႃႇဝၼႃႇၼႆႉ ၶဝ်ႈပၢင်တြႃးၼႆႉ ၽိုၵ်းၵၢၼ်ၽႃႇဝၼႃႇသေလႄႈ ဢဝ်ၼၼ်ႉႁဵတ်းတူဝ်ႁဵတ်းၸႂ်ႁဝ်းလႄႈ ယူႇသဝ်းၵႂႃႇ ၵၢမ်ႇမုၼ် ႁဝ်းၵႅၼ်ႇၵၢၼ်ၽႃႇဝၼႃႇၼႆႉ သမ်ႉမီးမႃး ဢၼ်ၼႆႉ ယႃႇထိုင်ၶိုၵ်ႉၶိုၼ်ႈမႃးၼႆႉ ပီႈၼွင်ႉတီႈၼၼ်ႈတီႈၼႆႈ လၢတ်ႈမႃးၼႆႉ သမ်ႉမႃးၵိၼ်တူၺ်း သမ်ႉဢဝ်မႅၼ်ႈၵႂႃႇ ဢမ်ႇဢွၼ်ၵႂႃႇ တီႈၶိုၵ်ႉၶၢၼ်း တီႈဢၼ်ႁဝ်းၵႂႃႇသဵင်ႈမႃး ႁဝ်းၵႂႃႇႁၢင်ႈၶၢတ်ႈမႃး သဵင်ႈငိုၼ်းႁူဝ်ပၢၵ်ႇသႅၼ်မႃး ၶႅၼ်း ႁဝ်းၵေႃႈလိုမ်းၵုင်ႇၶဝ်ၶႃႈၼႃႇ ၶုၼ်မေႃယႃၵူႈတီႈၵူႈတၢင်းလႄႈ ၵွပ်ႈပိူဝ်ႈၶဝ်ယႃမၼ်းၶႅၼ်းၼၼ်ႉၼႃႇ။ ၵမ်းၼႆႉ ႁဝ်းသမ်ႉမႃး ႁဝ်းသမ်ႉမႃးၵိၼ်ဢီႈသင်ၸႃႉ သႅၼ်သႅၼ်ပၢႆ သွင်သၢမ်သႅၼ်ၼၼ်ႉၵူၺ်း သမ်ႉမႃးၶႅဝ်ႈလႃႈသႃႇၶဝ်ၼႆႉလႄႈ မၢၵ်ႇလိၼ်ႉၼႆႉ သမ်ႉဢွၵ်ႇၵႂႃႇ တူၵ်းၵႂႃႇယၢႆႈၵႂႃႇၼႆႉ ၶႃႈၵေႃႈဝႃႈ မၢင်ၵေႃႉမႃးလီလႃႈသိုဝ်ႉၵိၼ်တူၺ်းလႄႈၼႆႉ ဢၼ်လီလႃႈမၼ်းၼႃႇ ႁၢမ်ႈပၼ်ဢၵျူဝ်းၽွၼ်းလီယႂ်ႇၵႂၢင်ႈတႄႉတႄႉ။ ဢၼ်ႁဝ်းၶႃႈယူႇသမ်ႉပေႃးတဵမ်တီႈၶႄႇလႄႈ ပိူၼ်ႈဢဝ်ၼႃႈၵႅတ်ႉ ပိူၼ်ႈဢဝ်ၶွင်ၵူႈလွင်ႈ ၶွင်ၸၢၵ်ႈ လွင်ႈတုၵ်ႉတုၵ်ႉထၵ်ႉထၵ်ႉ သႂ်ႇတီႈပုင်တီႈႁၢင်ႈၼၼ်ႉၼႃႇ ဢဝ်ၶဝ်ႈၵေႃႈတေၶႅၼ်းၵမ်းလဵဝ်သမ်ႉ ဢမ်ႇမီးၽွၼ်းလီမႃး ဢမ်ႇၶႅၼ်းမႃးၼႆၼၼ်ႉ မီးလႆႈၶႃႈလႃႈ။ လွင်ႈတႃႇတေႁဝ်းၶႃႈယူႇယမ်လႄႈယူႇယမ် ၵွပ်ႈၸိူင်ႉၼၼ် ၵူၼ်းၼႆႉ ၵႃႈပေႉၶႂ်ႈၽၢၼ်ၼႃႇ ၵႃႈပေႉဝႃႈမၼ်းဢမ်ႇမီးသင်ၶႃႈ။ ဢၼ်မၼ်းလၢတ်ႈၼၼ်ႉလႄႈ ႁဝ်းၶႃႈလူဝ်ႇလႆႈႁဵတ်းတူၺ်း ႁဝ်းၶႃႈလူဝ်ႇလႆႈယုမ်ႇတူၺ်း ဢီႈသင်ၵေႃႈယဝ်ႉ ႁဝ်းဝႃႈၵုင်ႇတႅၵ်ႈမၼ်း သႅၼ်လၢၼ်ႉ ၶဝ်ႈသဵၼ်ႈၶဝ်ႈသွႆးၼႆႉ လၢၼ်ႉတႄႉဝႃႈ မႃးၵိၼ်တူၺ်းသူဢိူဝ်ႈ ဝၢၼ်ႈတီႈၸႂ်သူၼႆႉ ပေႃးၵိၼ်ၼၼ်ႉလႄႈ သူပေႃးလိုမ်းမွၵ်ႈၵၼ်ၼေႃႈ ၶဝ်ပေႃးၵိၼ်ၼၼ်ႉသူ ပိူဝ်ႈၵၼ်ၵိၼ်လႄႈ ၵိူဝ်မၼ်းၸၢင်ႇဢႃႈ ၵိူဝ်မၼ်းၸဵမ်းဢႃႈ ၸဵမ်း သႂ်ႇၸဵမ်းၼမ်ဢႃႈ သႂ်ႇၽွင်ၼမ်ဢႃႈ ၼိူဝ်ႉပႃမဵၼ်တူႇဢႃႈ မဵၼ်ၶႅဝ်ႈဢႃႈ ပဵၼ်မႃးၸိူင်ႉၼႆ။ ၵမ်းၼႆႉ ဢၼ်သူင်ႇသဵင်ႈဝႃႈၼႆႉ ၼၢင်းၶၢႆၶဝ်ႈသဵင်ႈဢႃႈ တိုၵ်ႉၵူၼ်းဢိမ်ႇ တၢင်ႇၵၢတ်ႇတၢင်ႇပွႆးၼႆႉ ၽိူဝ်ႇၵႂႃႇၵိၼ်တူၺ်း ၼိုင်ႈဝၢၼ်ႇၵႃႈႁိုဝ် ၼိုင်ႈဝၢၼ်ႇၼႆႉၵေႃႈ 500 ၵႂႃႇၵူၺ်း။ ၵီႈမီႇမၼ်းၵေႃႈ ထုၵ်ႇဢလူဝ်ႇ သႂ်ႇငႃးႁွမ်မၼ်းၼႆႉ ဢလူဝ်ႇမၼ်းထုၵ်ႇလိၼ်ႉထုၵ်ႇသူပ်းၵိၼ် ႁမ်ႉပေႃး လၢမ်းပေႃးဢိမ်ႇ ၵမ်းလဵဝ် ငိုၼ်းၵေႃႈသမ်ႉသဵင်ႈၼမ်။ ဢၼ်ၼၼ်ႉ ႁဝ်းၶႃႈတေယူႇမၼ်းလႆႈ သဵင်လၢမ်းလူင် မၼ်းၸိုဝ်ႈသဵင်ယႂ်ႇၶူင် ၸပ်းတီႈၽိူၼ်လူင် ႁဝ်းၵေႃႈလိူၵ်ႈယုတ်ႈ ယုတ်ႈၼၼ်ႉသမ်ႉ ၼိူဝ်ႉပႃသမ်ႉမဵၼ်တူႇ ၸဝ်ႈမၼ်းသမ်ႉထီႇ ဢၼ်လႂ်ၵေႃႈထုၵ်ႇ ဢၼ်လႂ်ၵေႃႈမႅၼ်ႈ ႁဝ်းၶႃႈတေဢဝ်ဢၼ်လႂ် ဢၼ်လႂ်ၶႃႈၶႂ်ႈထၢမ်တူၺ်းပီႈၼွင်ႉႁဝ်းၶဝ် ၽူႈမီးပၢႆးႁူႉပိင်ႇၺႃႇမၼ်းၼၼ်ႉ ႁဝ်းၵူၺ်းႁူႉဝႃႈ ႁဝ်းယုမ်ႇလႆႈလႄႈ သင်ၸိူဝ်ႉဝႃႈ မိူၼ်ၼင်ႇယႃႈၶႃႈလၢတ်ႈၼႆႉ မၼ်းၵိၼ်ၵေႃႈလႆႈမၼ်းထုၵ်ႇ ႁဝ်းၵိၼ်မႅၼ်ႈလူး ဢမတႃႇ ၵူႈသၼႃႇမၼ်းၵႂႃႇပိုၼ်ၽၢဝ်ႇၼႂ်းၽဵတ်ႉၼႂ်းလႅင်း ပေႃးတူႈလုၵ်ႈၼႆႉ ၵူၼ်းႁဝ်းၶႃႈၼႆႉ ၼႃႇလီဢၢႆၶႃႈၼႃႇ။ ၵူၼ်းတႃႇတေဢွၵ်ႇလၢႆး ႁႂ်ႈမၼ်းဢွၵ်ႇ တူဝ်ၸွတ်ႇၵမ်ႇၽႃႇၼႆႉ မၼ်းပဵၼ်ဢၼ်ႁဝ်းဢွၵ်ႇလၢႆးသုတ်းၼႆႉ ႁဝ်းလႃႇၵႂႃႇယဝ်ႉ။ ၵူၼ်းတင်းၼမ် ၵူၼ်းတင်းၼမ် တင်းမုၼ်တူၺ်းၵေႃႉလဵဝ် ၸွင်ႇဝႃႈၼၼ်ၼႃႇ။ ၵဝ်ၶႃႈဢမ်ႇၸႂ်ႈၵူၼ်းၶၢႆယႃႈ ၵဝ်ၶႃႈဢမ်ႇႁူႉၶၢႆယႃႈ ဢၼ်သြႃႇၶဝ်ႁႃမႃးၼႂ်းထိူၼ်ႇၶိူဝ်းၽူႈမႆႉ ၶႃႈမႃးလၢတ်ႈလွင်ႈဢၼ်ၶႃႈၶဝ်ပဵၼ်လႄႈ ယႃႈၶႅၼ်းၵူၺ်းၶႃႈ။ ၵမ်းၼႆႉ ပီႈၼွင်ႉၶႃႈ သမ်ႉမႃးပဵၼ်ယေႃးၵႃႇၼၼ်ႉဢေႇ မၢၵ်ႇႁိၼ်မၢၵ်ႇႁိၼ်ၼႆႉ မၼ်းယၢပ်ႇ မၼ်းၽိုတ်ႇ မၼ်းၶမ်ၸႂ်။ သင်ၸိူဝ်ႉဝႃႈ ဢမ်ႇမီးပီႈၼွင်ႉၶဝ်ပဵၼ်ႁႄလႄႈ ဢမ်ႇလႆႈမႃးပိုင်ႈၶႃႈၶဝ်ၼႆ ၵၢင်ၶမ်ႈမႃး ၶႃႈ ဢမ်ႇၸႂ်ႈဝႃႈ ၶႃႈတေလႆႈၵိၼ် ၼမ်ႉမျၢတ်ႈၼမ်ႉတူဝ်ႈလူင်မႃး ဝႃႈၶႃႈၼႃႇ ဝႃႈၼႆမႃးလႄႈ ႁဝ်းႁဵတ်းၵေႃႈယၢပ်ႇၼႆ ပေႃးဝႃႈပီႈၼွင်ႉပဵၼ်မႃးယဝ်ႉၵေႃႈ တၢင်းပဵၼ်လီၼႆၼႆႉ မၼ်းလီတင်းသွင်ပၢၵ်ႇသွင်ၽၢႆႇ ၵူၼ်းဢၼ်တေႁႃပေႃးယႃႈယုတ်ႈယႃၼၼ်ႉၵေႃႈ မၼ်းၼႃႇ သမ်ႉဝႃႈမၼ်းတုၵ်ႉၶ မၼ်းပဵၼ်ပဵၼ်ထဝ်ႈႁၢၼ်ႁၢၼ် ယဝ်ႉၵေႃႈ မၼ်းတေၸၢင်ႈၶိုၼ်ႈယႂ်ႇမႃး ၵွပ်ႈယဝ်ႉၵေႃႈ တၢင်းပဵၼ်လီမႃးႁိၼ် ဢၼ်တီႈမေႃယႃၶဝ်ထိုဝ်ၶဝ်ၽႃႇ ၶဝ်ဢဝ်ၽႃႇၶၢင်ႈဢဝ်ၼၼ်ႉၼႆႉ မၼ်းပေႉလႆႈၼႅင်ႇလႆႈယဝ်ႉၼႆၵေႃႈ ႁဝ်းၶႃႈဝႃႈၼႃႇ မူႇယႃၼႆႉ ၵူၺ်းၵႃႈ ဢီႈယႃထိုင်ၶိူဝ်းၽိူဝ်ႇမႆႉ ဢီႈယႃမေႃမႃႇႁႃႇႁူဝ်ၼႆႉ မၼ်းသမ်ႉၸၢင်ႈၶျွတ်ႉဢသၢၵ်ႈပီႈၼွင်ႉၵူၼ်းတင်းၼမ်ၼႆၵေႃႈ ၶႃႈတိုၼ်းတေလႆႈၶဝ်ႈဢၼ်ၼႆႉ လွင်ႈၵၢၼ်ဢၼ်ၼႆႉ ၵွပ်ႈပိူဝ်ႈၶႃႈဝူၼ်ႉဝႃႈ ၶႃႈၶၢၼ်ၸႂ် ၶႃႈတုၵ်ႉၶၸႂ် ၶႃႈၸဵပ်း သင်ၵေႃႈယဝ်ႉၶႃႈ ပေႃးမီးလွင်ႈပိုၼ်ၽၢဝ်ႇ ဢေႃႈ မႅၼ်ႈၵႃႈ ၶႃႈၸဵပ်း ၶႃႈလႆႈၶၢမ်ႇ ၶႃႈပေႃးတၢၼ်ႇဝူၼ်ႉတၢၼ်ႇဝၢႆး မိူဝ်ႈၶႃႈၼၼ်ႉ မိုဝ်းသွင်ၵွၼ်ႇၵေႃႈ လႆႈၽႅၼ်ဝႆႉသၢႆ တၢင်းတိၼ်ၵေႃႈ ၽႅၼ်ဝႆႉသၢႆ သမ်ႉပေႃးတၢၼ်ႇဝၢႆးလူင် သူၼ်သၢႆၼင်ၼၼ်ႉၼႃႇ။ ၶႃႈတုၵ်ႉၶၵၼ်ၼႆႉ ပိူၼ်ႈၽႃႇၼႆႉ ပိူၼ်ႈၽႃႇၼႆႉ လဵၵ်ႉၵၼ်ၶႃႈ ပီႈၼွင်ႉၼေႃႈ။ ၽႃႇဢဝ်တီႈသၢႆၼႆႉၵေႃႈ ၽႅဝ်ဢႅဝ်လင်ပုၼ်ႉ ၵႂၢင်ႈၵႂၢင်ႈ ပိူၼ်ႈသွၵ်ႈႁႃမႃးႁိၼ်ၼႆႉ ႁူင်းႁႅမ်ၼႆႉၼႃႇ ၶဝ်ၵေႃႈ ပဵၼ်ၵုင်ႇမၼ်းၵေႃႈ ၽႃႇယဝ်ႉ တင်းသၢႆတင်းၶႃ ပဵၼ်ၵူၼ်းတီႈတၢႆ တူဝ်တၢႆဢမ်ႇၼဝ်ႈလႄႈ ပဵၼ်ၵူၼ်းတၢႆၵူၺ်းၶႃႈ ၼႆ မေႃၵႂၢမ်းၵေႃႈလႆႈၶႃႈ။ မၼ်းၸႂ်ႈဝႃႈ ၵူၼ်းထၢမ်သႃႇၸႂ်ၼႃႇ ၼႂ်းတွင်ႉၼႂ်းတီႈၽႃႇမၼ်းၼႆႉ ပေႃးမီးၶႃႈၼႃႇ ၽႃႇဢွၵ်ႇမႃးႁိၼ်ၼႆႉ တိၵ်းတိၵ်း ၼိုင်ႈၽႃႇၼိုင်ႈမီး ဝၢႆးၽႃႇယဝ်ႉ သွင်ၵမ်းၼႆႉ ဢွၵ်ႇထႅင်ႈ 29 လုၵ်ႈ 30 လုၵ်ႈၶႃႈၼႃႇ ပီႈၼွင်ႉၶႃႈ။ တူၵ်း သြႃႇၼၼ်ႉၵေႃႈ လၢတ်ႈၶႃႈလူး တေၵုၺ်ႇပဵၼ်ငဝ်ႈပဵၼ်ႁၢၵ်ႈမၼ်းဢေႃႈ ဢၼ်ပဵၼ်မၢၵ်ႇႁိၼ်မၢၵ်ႇလီၼႆႉ မၼ်းတေတူၵ်းပၼ် တူၵ်းပၼ် တဵမ်ဢူႈတဵမ်မႄႈ တဵမ်ၼႃႈတဵမ်ဢၢဝ်ၶဝ်ၼႆၼၼ်ႉၶႃႈၼႃႇ တေဢွၵ်ႇသွမ်း ဢွၵ်ႇသွမ်း တီႈၼႆႈ မၢင်ၵေႃႉၵေႃႈ တေယၢႆႈတီႈၼႆႈ ၼၼ်ႉၼႃႇ ပေႃးႁႅင်းမၢၵ်ႇၵႅဝ်ႈမၼ်း ႁႅင်းဢိတ်းၼႆၵေႃႈ တီႈထူင်ယဝ်ႉၼၼ်ႉ ယၢႆႈဢိတ်းၼႆၵေႃႈ မၼ်းတေယၢႆႈ မၼ်းယၢႆႈ မၼ်းလႄႈ လႄႈ ဢွၵ်ႇႁၢႆတီႈၼႆႈ ၼၼ်ႉၶႃႈၼႃႇၼေႃႈ။ ၶႃႈတေယူႇတႄႉၶႃႈဢေႃႈ ဝၢႆးသေဝႃႈ ၵိၼ်ယႃႈၼႆႉၼႆႉ ယူႇ ၶႃႈယင်းပွင်ႇၵွၼ်ႇၶႃႈ။ ၵိၼ်ယဝ်ႉ ၸၢင်ႈၶိုၼ်းၶိုၼ်းဢွၵ်ႇ ၵေႃႈတီႈမႃးႁိၼ်ၼႆႉၵေႃႈ 1 လိူၼ်ၼိုင်ႈပွၵ်ႈ 2 လိူၼ်ၼိုင်ႈပွၵ်ႈ ဢွၵ်ႇတူၵ်းႁူဝ်ႁိၼ်ၼႆႉ တီႈၼႆႈ ဢၼ်ၼႆႉ တီႈႁိၼ်ၼွၼ်း ဢၵျွင်းဝႃႈ သြႃႇၼႆႉဝႃႈ မၼ်းတေတူၵ်းတိၵ်းတိၵ်း မိူၼ်ၼင်ႇလုၵ်ႈမၢၵ်ႇၼွတ်ႈၼၼ်ႉၼႃႇ ပဵၼ်ပုၵ်ႉၼၼ်ႉၼႃႇ ႁူင်ႈတူၵ်း ႁူင်ႈတူၵ်း ၵိုတ်းၵၢၼ်မၼ်းလၢႆၵေႃႈ ယၢႆႈပဵၼ်လႄႈ ဢဝ်ၵွႆပဵၼ်လႄႈၼႆႉ ၶႂ်ႈယုမ်ႇဢႃႈ ၶႂ်ႈယုမ်ႇ ၶႂ်ႈယုမ်ႇၸဝ်ႈမၼ်းၸႂ်ႈ ၶႂ်ႈယုမ်ႇယႃႈ ယႃႈၼႆႉ ၵတ်ႉၶႅၼ်ႇၼႆႉ ၵူၺ်းၵႃႈ သင်ၸိူဝ်ႉဝႃႈ ပီႈၼွင်ႉၶႃႈ ၸိူဝ်းဢၼ်ဢမ်ႇယုမ်ႇၼၼ်ႉ ယႃႇပေၵပ်းသိုပ်ႇမႃးၶႃႈၼႃႈ၊ ယႃႇပေၵပ်းသိုပ်ႇမႃးၶႃႈ။ ၶႃႈၵေႃႈ တၢၼ်ႇၶႃႈမႃးဢေႃႈ။ ပေႃးဝႃႈ ပီႈၼွင်ႉၶဝ်ၶႃႈ ၵပ်းသိုပ်ႇမႃးလႄႈ သူၸဝ်ႈမီးယိူင်းဢၢၼ်းတၢင်းလႂ် သူၸဝ်ႈမီးယိူင်းဢၢၼ်းတၢင်းလႂ် သြႃႇပႃးလႂ်လႄႈ ၵႂႃႇယႃႈၶႃႈၼႃႈ။ ၶႃႈဝႃႈၶႃႈ မႃးယႃႈတီႈၶႃႈ ၶႃႈဝႃႈၶႃႈ ၸႂ်ႈမေႃယႃႈၶႃႈလီၶႃႈ။ ၶႃႈပဵၼ်တူဝ်ၵေႃႉပဵၼ်ၶႃႈၼေႃႈ ပီႈၼွင်ႉၶႃႈ။ ဢၼ်ၶႃႈၶဝ်မႃးတႃႇလဵဝ်ၼႆႉၼႆႉ ၸွမ်းလူၺ်ႈၸႂ်မဵတ်ႉတႃႇ ၼင်ႇႁိုဝ်ပီႈၼွင်ႉႁဝ်းၶႃႈ ၵူႈၸၢဝ်းၶိူဝ်း ပေႃးတေလႆႈသိုဝ်ႈၸၢင်ႈပၢင်ၶႅၼ်းမႃး ဢီႈယႃႈဢၼ်လႂ်ၵတ်းဢၼ်လႂ်ၶႅၼ်ႇ ၼႆၵေႃႈ ႁဝ်းၶႃႈၶႂ်ႈမႃးၵုသလ ႁဝ်းၶႃႈၶႂ်ႈမႃးပိုၼ်ၽၢဝ်ႇပၼ်ပီႈၼွင်ႉႁဝ်းၶႃႈ။ သြႃႇတႆးႁဝ်းၶႃႈ ဢီႈယႃႈတႆးႁဝ်းၶႃႈ ဢီႈယႃႈ ပီႈၼွင်ႉၶၢင် ပီႈၼွင်ႉလွႆ ပီႈၼွင်ႉသင်ၵယဝ်ႉ ဢၼ်သူၸဝ်ႈႁူႉ ဢၼ်သူၸဝ်ႈႁၼ်ၼၼ်ႉ ဢွၼ်ၵၼ်ယႃၵၼ်ၶႃႈလႄႈ။ မၼ်းၵတ်းတႄႉတႄႉၶႃႈဢေႃႈ။ ၸႂ်ႈဝႃႈတီႈၶႃႈၼႆႉၵူၺ်း ပီႈၼွင်ႉၶဝ်ႁႃႁႄလႄႈ ဢွၼ်ၵၼ်ယႃၵၼ်ၶႃႈလႄႈ။ ႁဝ်းၶႃႈယူႇယမ်တီႈလႂ်ၵေႃႈ ႁဝ်းဢွၼ်ၵၼ်ယႃတီႈၼၼ်ႈ။ ႁဝ်းၶႃႈယႃႇပေဝႃႈ ၸူးဝႃႈသြႃႇပႃးလဵဝ်ၵူၺ်း ၼႆၶႃႈ ပီႈၼွင်ႉၶႃႈၼေႃႈ။ ဢွၼ်ၵၼ်ၵႂႃႇ ဢၼ်ၶႃႈၶဝ်ၼႆႉ မၼ်းပဵၼ်ၽၢႆႇတိုၵ်းသူၼ်း ၽၢႆႇလွင်ႈ ၽၢႆႇပၢႆးယူႇလီလႄႈ လွင်ႈ ၼႃႈႁိူၼ်းတႃယေး ၽူဝ်မေး ၸဝ်ႈၸိူဝ်းၼၼ်ႉၼႃႇ ပီႈၼွင်ႉၶႃႈၼေႃႈ။ လွင်ႈဢီႈသင်ၵယဝ်ႉၼႆႉ ႁဝ်းၶႃႈလူဝ်ႇၸုၼ်ႉတူၺ်း လူဝ်ႇလႆႈယႃတူၺ်း ႁဝ်းၶႃႈၸင်ႇႁူႉၶႃႈဢေႃႈ။ ပိူၼ်ႈဝႃႈမၼ်းၵတ်ႉဝႃႈ ဢေႈ မၼ်းၶႅၼ်ႇဝႃႈ ဢေႈ ႁဝ်းၶႃႈၸုၼ်ႉတူၺ်း ယႃတူၺ်းၼႆႉ သင်ဝႃႈႁဝ်းယႃလႆႈၶႅၼ်ႇၵေႃႈ ပႃးလူၺ်ႈတီႈထၢတ်ႈတီႈလူမ်းႁဝ်းၶႃႈၼၼ်ႉ မၼ်းမႅၼ်ႈၼင်ႇယဝ်ႉၵႂႃႇ တၢင်းပဵၼ် ဢၼ်ပိူၼ်ႈပဵၼ်လႄႈ ဢၼ်ႁဝ်းပဵၼ် မၼ်းမိူၼ်ၵၼ်ၼႆၵေႃႈ ၸၢင်ႈပဵၼ်လႆႈၶႃႈၼႃႇ။ ၵူၼ်းႁဝ်းၶႃႈၼႆႉ တႃႇတေဝႃႈ ဢမၶၢမ်ႇ ပၼ်ၶေႃႈမၼ်ႈၵႅၼ်ႇဝႃႈ သူၼႆႉတေႁၢႆလႄႈ သူၼႆႉတၢႆလႄႈ သူၼႆႉတေလီပိူၼ်ႈၼႆႉ မၼ်းၸၢင်ႈပၼ်ၶေႃႈမၼ်ႈၵႅၼ်ႇၽႂ်ၶႃႈ။ လွင်ႈၵူၼ်းႁဝ်းၶႃႈၼႆႉ ဝၼ်းတၢႆၽႂ်ဝၼ်းတၢႆမၼ်း ဝၼ်းၶႅၼ်းၽႂ်ဝၼ်းၶႅၼ်းမၼ်းၼႆႉ ဢၼ်ၼႆႉႁႂ်ႈယုမ်ႇယမ်ၶႃႈၼႃႈ ပီႈၼွင်ႉၶႃႈၼႃႈ။ ယႃႇပေဝႃႈယုမ်ႇယမ်ၶႃႈ ပီႈၼွင်ႉၶႃႈ။ ယုမ်ႇယမ်တီႈဢၼ်ယိုတ်ႈယႃႇ သူၸဝ်ႈတေလႆႈဢဝ်သုင်းဢဝ်ၸႂ်ႉ ဢဝ်ၵိၼ်ၵၼ်ၼၼ်ႉၶႃႈၼႃႈ ပီႈၼွင်ႉၶႃႈ။ ပေႃးႁဝ်းယုမ်ႇၵေႃႈ မၼ်းယမ်ၼႆႉ ႁဝ်းယုမ်ႇ လွင်ႈယိုတ်ႈယႃႇၼႆႉတႄႉ ဢၼ်ႁဝ်းတၢၼ်ႇလူဝ်ႇသဵင်ႈပဵၼ်ငိုၼ်းႁူဝ်သႅၼ်မၼ်းၼႆႉ ႁဝ်းတေၵႂႃႇယႃတီႈသြႃႇဢၼ်ၼႆႉတူၺ်းၼႆၵေႃႈ ၵမ်ႉၸႂ်ၶႃႈ။ ပေႃးဝႃႈမႃးတီႈၶႃႈၼၼ်ႉၼႆလႄႈ ၶႃႈၼႆႉၶႂ်ႈပေႉဢိင်ၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼႆ ၸွမ်းပိူဝ်ႈၸႂ်မဵတ်ႉတႃႇၵရုၼႃႇၶႃႈၼႆႉ မၼ်းမီးလိူဝ်ႁႅင်းၼႃႇလႄႈ ၶႃႈၸင်ႇဝႃႈမႃး ပိုၼ်ၽၢဝ်ႇပၼ် လွင်ႈပၢႆးယူႇလီၶႃႈ ပီႈၼွင်ႉၶႃႈ။ ပေႃးတူဝ်ၵဝ်ၶႃႈၼႆႉ ဢမ်ႇပဵၼ်ၼႆလႄႈ ၵဝ်ၶႃႈဢမ်ႇလႆႈၸၢမ်းတူၺ်းၼႆလႄႈ ယႃႈၼႆႉ ၵဝ်ၶႃႈတိုၼ်းဝႃႈ ၶႃႈၵေႃႈဝႃႈ ယႃႈၼႆႉ ယႃႈမီးတင်းၼမ် မၼ်းတေၵတ်ႉၶႅၼ်ႇၼႃႇ။ ၵေႃႈမီးတူဝ်ၶႃႈၵႃႈ ပီႈၼွင်ႉၶႃႈၼေႃႈ မီးႁူၵ်းၵေႃႉၶႃႈၼႃႇ မီးႁူၵ်းၵေႃႉ ပဵၼ်ၽူႈယိင်းလၢႆလၢႆၶႃႈ။ ပဵၼ်လိၵ်ႈၸိူင်ႉၶႃႈၼႆႉ လိၵ်ႈမၢၵ်ႇႁိၼ်မၢၵ်ႇမိူၼ်ၵၼ်ၵူၺ်းၶႃႈယဝ်ႉ ပီႈၼွင်ႉၶႃႈ။ သမ်ႉမီးထႅင်ႈလိၵ်ႈမူင်ႇၼႆၵွၼ်ႇၶႃႈဝႃႈၼႃႇ။ သမ်ႉမီးထႅင်ႈမၢၵ်ႇလိၵ်ႈၵႃႇလၢင်ႇၵွၼ်ႇၶႃႈဝႃႈတူၺ်း ပီႈၼွင်ႉၶႃႈ။ ဢၼ်ၼႆႉပဵၼ်ပီႈၼွင်ႉၶၢင်ၶဝ် ပိူၼ်ႈလၢတ်ႈၼႄၶႃႈၼႃႇ။ မၢၵ်ႇလိၵ်ႈၵႃႇလၢင်ႇၵေႃႈမီးၼႆၶႃႈဝႃႈတူၺ်း။ ဢၼ်ၼႆႉလီၵူဝ်တႄႉတႄႉၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းၶႃႈ ၼင်ႇႁိုဝ်ပၢႆးယူႇလီႁဝ်းၶႃႈ သမ်ႉပေႃးတေၶႅမ်ႉလႅပ်ႈၼၼ်ႉ ၼင်ႇႁိုဝ်ႁဝ်းၶႃႈ သမ်ႉပေႃးတေၸိုၼ်ႈၸၢင်ႇမၢၵ်ႇၶႅၼ်ႇၼၼ်ႉၼႆ ႁဝ်းၶႃႈယူႇတီႈလႂ် ႁဝ်းၶႃႈၵႂႃႇသိုဝ်ႉၵိၼ်ၵၼ်ၼၼ်ႉၶႃႈ။ ႁဝ်းၶႃႈယူႇသြႃႇပႃးလႂ် ႁဝ်းၶႃႈၵႂႃႇသိုဝ်ႉၵိၼ်ၵၼ်ၼၼ်ႉၶႃႈ။ ဢမ်ႇၸႂ်ႈဝႃႈမႃးတီႈၶႃႈၼႃႇ။ ၶႃႈလႆႈပဵၼ်ၵူၼ်းၼႄႉၼမ်းပၼ်ၵူၺ်းၶႃႈ။ ဢမ်ႇၸႂ်ႈဝႃႈၵူၼ်းၶၢႆယႃႈၶႃႈၼႃႇ။ လွင်ႈယိုတ်းယႃႈၼႆႉ ထၢမ်ၵႂႃႇတီႈ ငဝ်ႈမၼ်း သူၸဝ်ႈၶႂ်ႈၵႂႃႇတီႈၸဝ်ႈမၼ်းလႂ်ၵေႃႈလႆႈၶႃႈၼေႃႈ။ ၵူၺ်းၵႃႈ လုၵ်ႉဢွၵ်ႇတၢင်းၵႃးၵႂႃႇၼႆႉ 12 လၵ်းၶႃႈ။ ၵႆတႄႉတႄႉၶႃႈ ပီႈၼွင်ႉၶႃႈၼေႃႈ။ ပဵၼ်မိူင်းထိူၼ်ႇမိူင်းၼွၵ်ႈၵူၺ်းၶႃႈ။ ၶၢဝ်းယိုဝ်းၼႆႉၼႆႉ ၾူၼ်ၵေႃႈတူၵ်းၼႆၶႃႈၼေႃႈ၊ ၼူၵ်ႉၵေႃႈႁွင်ႉၼႆၼၼ်ႉၶႃႈၼႃႇ။ ၵွပ်ႈၸိူင်ႉၼၼ်လႄႈ ၵူၼ်းဢၼ်ၵႂႃႇႁႃယႃႈ ယိုတ်းယႃႈၼႆႉၵေႃႈ တေယၢပ်ႇဢိတ်းၶႃႈ၊ ဢိတ်းတႄႉတႄႉၶႃႈ။ ၵွပ်ႈပိူဝ်ႈလႆႈသွၼ်းၾႃႉသွၼ်းၾူၼ်သေလႄႈ ယႃႈၼႆႉ ႁဝ်းၵေႃႈလႆႈမႃးယၢင်ႈၾႆးသေပၼ် ပီႈၼွင်ႉႁဝ်းၶႃႈ သမ်ႉပေႃးၶိုတ်းတၼ်းလႆႈၶႃႈၼေႃႈ။ ၵွပ်ႈၸိူင်ႉၼၼ် မၼ်းၼႃႇယင်းပၢႆဝႃႈၶႃႈၼႃႇ။ ဢလူဝ်ႇမႄႈထဝ်ႈၶႂ်ႈပေႉလႆႈၶႃႈ။ သင်ၸိူဝ်ႉဝႃႈ မေႃၵႂၢမ်းႁဝ်း ဝႃႇသၼႃႇပႃး မႃးလဵပ်ႈႁဵၼ်းႁႂ်ႈလႄႈ တူၼ်ႈယိုတ်းယႃႈၼႆႉ ပဵၼ်ဢၼ်ၼႆႉဢၼ်ၼႆႉ ႁဝ်းတေၼႄပၼ်ၼႆ ၶႂ်ႈတွၼ်ႈမႄႈထဝ်ႈၵႃႈၵေႃႈ ပဵၼ်ႁၢင်ႈလႄႈ ၶႃႈယင်းႁၢင်ႈၵႂႃႇတွၼ်ႈ 10 သႅၼ်ႁႂ်ႈလႄႈ ၶႃႈတေၵႂႃႇႁဵၼ်းႁူႉဢဝ်ၶႃႈၼႃႇ။ တေႃႈလဵဝ်ၼႆႉ ၶႃႈၵေႃႈ တိုၵ်ႉယူႇတီႈႁိူၼ်းၵူၺ်းၶႃႈ ပႆႇလႆႈၵႂႃႇႁဵၼ်းဢဝ်ၶႃႈၼႃႇ။ ဢဝ် ပေႃးဝႃႈဢွၵ်ႇႁႅင်းမႃး ၶႃႈတေလႆႈၵႂႃႇၶႃႈ။ ၵႂႃႇတီႈမႄႈထဝ်ႈၼႆႉၶႃႈၼႃႇ၊ မေႃပွင်ႇယႃႈလီယႃႈၶၢဝ် ၶွင်ဢၼ်ၶႅပ်း ဢသၢၵ်ႈၶၢဝ် ၶွင်မႃးၼႆႉၶႃႈၼႃႇ။ မေႃယႃႈလူင်ၽုင်းယႃႈ တေဝႃႈ ၶႅၼ်းဢဝ်ပႆဝၼ်းတၢႆၵူၺ်းၼႃႇ ၼႆၶႃႈဝႃႈ။ တီႈတမ်းၼႆႉလႄႈ တီႈၽႃၵေႃႈမီး တီႈပုင်ၼႆႉ ၼႆၶႃႈဝႃႈ။ ၽႃတၢင်းသၢႆႉတၢင်းၶႂႃ ပေႃးမၼ်းယွၵ်ႇၼႃႇ ၼႃႇၵေႃႈ ပုင်ၼႆႉ မၼ်းလီၼႆၼၼ်ႉၶႃႈၼႃႇၼေႃႈ။ ပီႈၼွင်ႉၶႃႈ မၢင်ၵေႃႉဝႃႈ ပီႈၼွင်ႉၼႆႉ တီႈၼႆႈတူၺ်းၵေႃႈ တူၺ်း မီးႁၢင်ႈမီးၽၢင်ဢလူဝ်ႇ ပီႈၼွင်ႉဢိူၺ်း ၼႂ်းတူဝ်ၼႂ်းၶိင်း ၼႂ်းၼိူဝ်ႉၼႂ်းၼင် ၼႂ်းလႆႈယွၵ်ႇၵွႆမူတ်းၶႃႈၼႃႇ။ မေႃယႃႈၶဝ် တဝ်ႁႃသွၵ်ႈႁႃမၢၵ်ႇႁိၼ်ၼႆႉ လႆႈပဵၼ်ၸႂ်ၶႃႈၼႃႇ။ ဢၼ်ၼၼ်ႉၼႆႉ ဢမ်ႇလႆႈၵႂႃႇသွၵ်ႈႁႃမၢၵ်ႇႁိၼ်ၼႆႉၶႃႈ။ ပေႃးပဵၼ်မႃး မိူဝ်ႈလဵၵ်ႉလဵၵ်ႉၵေႃႈ တိုၵ်ႉပဵၼ်မႃးၼႆႉ ႁဝ်းၵိၼ်ပၼ်ၼႆၵေႃႈ မၼ်းတေယၢႆႈၵႂႃႇ ၸွမ်းၶီႈၸွမ်းယဵဝ်ႈႁဝ်းၼႆႉ။ ဢၼ်ၼႆႉၵေႃႈ မႃးပွင်ႇလႅင်းပၼ်ပီႈၼွင်ႉႁဝ်းၶဝ် ယႃႈၵတ်ႉၶႅၼ်ႇ ထိူၼ်ႇၶိူဝ်းၽိူၵ်ႇမႆႉ ယႃႈမၢၵ်ႇႁွင်ႇမၢၵ်ႇႁၢၵ်ႈႁူဝ်ၼႆႉ ႁႃသလႃႇပႃးလႆႈႁူႉၼႆၵေႃႈ ၶႅၼ်းတေႃႈ သူၸဝ်ႈဢဝ်ပိုၼ်ၽၢဝ်ႇၼမ်ၼမ်ၶႃႈ။ ၼင်ႇႁိုဝ်ႁဝ်းၶႃႈ ပေႃးလႆႈပဵၼ်တႃႇၼၵုသူဝ်ႇ တွၼ်ႈတႃႇၵူၼ်းၵူႈၸၢဝ်းၶိူဝ်း ၵူၼ်းဢၼ်မီးၶၼ်ႇထႃႇတူဝ် မီးၶၼ်ႇထႃႇတင်းလၢႆ ဢမ်ႇဝႃႈပီႈၼွင်ႉၸၢဝ်းၶိူဝ်းလႂ်ၼႆ သင်ၸိူဝ်ႉဝႃႈ မီးယႃႈၵတ်ႉဢၼ်ယႃႈၶႅၼ်ႇၼႆ သလႃႇၶဝ် ယႃႇပေသူင်ႇသိမ်းဝႆႉၶႃႈၼႃႇ။ မႃးလၢတ်ႈပၼ်ၼႂ်းလၢႆႉသူတ်း ၵူႈၵေႃႉၵူႈၵူၼ်း ၵူႈၶုၼ်ၵူႈၼၢင်း ၵူႈၸဝ်ႈၵူႈပႃးၶႃႈ။ ယႃႇႁၼ်သင်ႇၶႃႇၼႂ်းၶဝ် ဝႃႈၵူၼ်းႁဝ်းၶႃႈ မၼုတ်ႉသႃႇ ဢၼ်ႁူဝ်သိပ်းၽႃႉမီးၼင်ႇၵၼ်ၼႆ ၶႂ်ႈယူႇလီၵိၼ်ဝၢၼ် သင်ၸိူဝ်ႉဝႃႈ ႁဝ်းၶႃႈ ပေႉလႆႈၵႃႈလႆႈႁူဝ်မၼ်းၼႆၵေႃႈ ၵိၼ်ယႃႈတႆးၼႆႉၵူၺ်းၶႃႈ ၵႃႈၵေႃႈမီးၶႃႈၼႃႇ ပီႈၼွင်ႉၶႃႈ။ ပေႃးၶႃႈၵႂႃႇၸူးယႃႈၼႆႉၼႆ ႁဝ်းၶႃႈယင်းပႆႇ ယႃႈဢီႈသင်ၵေႃႈ ပႆႇလႆႈမႃးသမ်ႉ ပႆႇလႆႈမႃးၽႃႇမႃးထိုဝ် သမ်ႉပေႃးသဵင်ႈႁဝ်းၶႃႈ ငိုၼ်း 2-3 သႅၼ် ၸႅတ်ႈလိူတ်ႈၸႅတ်ႈယဵဝ်ႈ ၸႅတ်ႈယေႃးၵႃႇ ဢၼ်လုတ်ႇၼႆႉ ၸွင်ႇၶႅၼ်ႇႁႅင်းလီ တပ်ႉမၼ်းပွတ်ႇမၼ်းၸွင်ႇလီ ဢလူဝ်ႇၸႅတ်ႈၵူႈဢၼ်ၵႃႈလီၼေႃႈၶႃႈ။ ၵွပ်ႈၸိူင်ႉၼၼ် ၵူၼ်းၽၢၼ်ၼႆႉ ပေႃးဝႃႈၶိုၼ်ႈႁူင်းယႃၼႆ မိူဝ်ႈလဵဝ်ၼႆႉ တၢႆၶႃႈ တၢႆၶႃႈ ပီႈၼွင်ႉၶႃႈ။ ၵွပ်ႈၸိူင်ႉၼၼ် ၼင်ႇႁိုဝ်ႁဝ်းၶႃႈ ပေႃးတေလႆႈသိုဝ်ႉငိုၼ်းၼမ်ၼၼ်ႉ ၵမ်းႁဝ်းၶႃႈ မေႃလၢတ်ႈ သုမ်းမေႃယေႃး ၶဝ်ႈၵိၼ်ဢိမ်ႇ ဢၼ်ဝႃႈၼၼ်ႉ ႁဝ်းၶႃႈၵႂႃႇလၢတ်ႈတီႈ ၶူးမေႃ ၽေႃႇမေႃပေႃးယႃႈသြႃႇ ၶူးၶႃႈ ၶႃႈၶဝ်မီးငိုၼ်းၶႃႈ မီးတႄႉၼႆႉၵူၺ်းၶႃႈ ႁဝ်းၶႃႈယွၼ်းပၼ်ၵႃႈၼၼ်ႉၵႃႈၼႆႉ ပေႃးၶႃႈယူႇလီပီႈသၢမ်မႃး ႁဝ်းၶႃႈယူႇငၢမ်းၶျၢမ်းသႃႇမႃး ႁဝ်းၶႃႈၸင်ႇပႆၶိုၼ်းမႃးသၢပ်ႇၵုင်ႇၵျေးၸူးမုၼ် ၵုင်ႇမုၼ်ၶူးသြႃႇ ဝႃႈမၼ်းၵေႃႈမီးယူႇၼႆ ႁဝ်းၶႃႈမီးသူပ်းမီးၵႂၢမ်းၸိူင်ႉၼႆၶႃႈ။ ၵွပ်ႈပိူဝ်ႈၸိူင်ႉၼႆၼႆႉ ၵၢၼ်ယူႇလႄႈယူႇၵၼ်ၼႆႉ မၼ်းပဵၼ်ၸိူင်ႉၼႆၶႃႈ ပီႈၼွင်ႉၶႃႈ။ ႁဝ်းၶႃႈယူႇတူၺ်းၶႃႈၼေႃႈ မၢင်တီႈမၢင်ဢၼ်မၢင်တၢင်းၼႆႉ ႁဝ်းၶႃႈယင်းၸဵပ်းၼႃႇ ဢလူဝ်ႇသူ ပိူၼ်ႈဝႃႈယၢင်ႇ ပိူၼ်ႈၵူႈသလၢႆးယၢင်ႇ ပိူၼ်ႈၵူႈၽဝ်ယၢင်ႇၵေႃႈ တႆးႁဝ်းၶႃႈၼႆႉ ၵႆႉဝႃႈ သိုဝ်ႉမီးယူႇ ဢၼ်ႁဝ်းၶႃႈလီယူႇၼႆႉ ပဵၼ်ဢီႈယၢင်ႇၶႃႈၼႃႇ ဢီႈယိူတ်ႈဢီႈယၢင်ႇၼႆႉၶႃႈၼႃႇ ပိူၼ်ႈၵေႃႈ ဢႃႇမၶၢမ်ႇဝႃႈ ၵႂႃႇထၢမ်တူၺ်းၶႃႈ ၵူၼ်းၼၼ်ႉၵေႃႈ မီးဢၼ်ၼႆႉ သူၼႆႉတေၶႅၼ်းၵမ်းလဵဝ်။ ပေႃးသူၵိၼ်ၼႆယၢမ်းၼႆႉလႄႈ ၶႅၼ်းလႄႈ ႁဝ်းဢဝ်ၵႃႈၼႆႉ မၼ်းမီးသရႃႇပႃးလႆႈဝႃႈၶႃႈ။ ၵူၼ်းႁဝ်းၶႃႈၼႆႉ ႁဝ်းလူဝ်ႇၸုၼ်ႉတူၺ်း ႁဝ်းလူဝ်ႇၵိၼ်တူၺ်း ႁဝ်းလူဝ်ႇသိုဝ်ႉၵိၼ်တူၺ်းၶႃႈၼႃႇ။ ဢေႃႈ ပီႈၼွင်ႉၶဝ်ၶၢႆယႃႈလိူတ်ႈယႃႈငၢၼ်း ယႃႈပူၼ်ႉယႃႈၶိုၼ်ႈ ၼႂ်းၵၢတ်ႇၼႂ်းသၢင်းၵေႃႈ ၽႂ်ၶႃႈတႅမ်ႈလိၵ်ႈပႃးဝႃႈ ႁဝ်းတေ ဢၼ်ၼႆႉတေၸွႆႈလႆႈဢသၢၵ်ႈသူ ဢၼ်ၼႆႉသူတေၶႅၼ်းၼႃႇ ႁဝ်းတေဢၢင်ႈပႃးၶၢမ်ႇ ႁဝ်းတေ ၶိုင်ၶမ်ႈမိူဝ်ႈ ၶႅမ်ႉမိူဝ်ႈ သူၼႆႉတေၶႅၼ်းတႄႉတႄႉၼႆႉ မၼ်းမီးၽႂ်ဝႃႈ မၼ်းမီးၽႂ်ဝႃႈ ပေႃးဝႃႈၼႆလႄႈ ပေႃးဝႃႈၼႆလႄႈ ပဵၼ်ဢၼ်လႅၼ်ၼႂ်းၶႃႈၼႃႇ ပီႈၼွင်ႉၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၼႆႉ ပီႈၼွင်ႉၶႃႈၼႃႇ ဢေႃႈ တူဝ်လၢႆးသူ ပီႈၼွင်ႉၶႃႈၵေႃႈ ၶိုၼ်ႈမႃးတင်းၼမ်ၼႃႇ။ ဢေႃႈ ပီႈၼွင်ႉဢိူၺ်း ၼႆၶႃႈ ၵမ်းၼႆႉ ပီႈၼွင်ႉဢဝ်တိုၼ်းၶိုၼ်ႈၵွၼ်ႇၶႃႈ။